ဢေႃႈ ၸိူင်ႉၼၼ်ႁႃႉ။ ပေႃးၸိူင်ႉၼၼ် ၶူဝ်းၶွင်ဢၼ်ဢဝ်ၵႂႃႇသိုဝ်ႉဝႆႉၸွမ်းၵၼ် တီႈၵၢတ်ႇမိူဝ်ႈဝႃးၼၼ်ႉလူး သူဢမ်ႇဢဝ်မႃးပႃးႁႃႉ။ မႃးတၢင်းဝၢၼ်ႇၶဝ်ႈၵူႈ ဢၼ်သူၶႂ်ႈလႆႈႁေပိူၼ်ႈၼၼ်ႉၼႃႇ။ သူဢမ်ႇလႆႈဢဝ်မႃးပႃးႁႃႉ။ မိူဝ်ႈယၢမ်းၼင်ႇၼၼ် မေးၼၢင်းမၼ်းၵေႃႈ ၸင်ႇလႆႈပႄႉလႅၼ်ၵႂႃႇဝႃႈ ဢေႃႈ ၶဝ်ၶေႃႇပၼ်ႁဝ်းယဝ်ႉၼၼ်ႉ ထႅင်ႈ 2-3 ဝၼ်း ၶဝ်တေသူင်ႇမႃးတီႈႁိူၼ်းႁဝ်းၼႆဝႃႈ။ ဢေႃႈ တီႈတႄႉမၼ်းၵေႃႈ ပဵၼ်ၸိူင်ႉၼႆၵူၺ်းလူး။ ၼၢင်းၸိူဝ်းမၼ်းၵေႃႈ ၸင်ႇလၢတ်ႈယူႇတီႈၼႂ်းၸႂ်မၼ်းဝႃႈ ႁဝ်းတၼ်းမေႃပႄႉလႅၼ်မိူဝ်ႈလႂ်လႃႇၼႆႉ။ ၵူၺ်းၵႃႈ လွင်ႈၸိူင်ႉၼႆ သူၵေႃႈဢွၼ်ႁဝ်းပႅတ်ႉလႅၼ်ၵူၺ်းလူးၼေႃႈ၊ ႁဝ်းဢမ်ႇၸၢင်ႈၼႄသူၵေႃႈလႄႈ။ ယႃႇပေၸုၵ်းယူႇၸိူင်ႉၼႆလႄႈ ၵႂႃႇလၢင်ႉမိုဝ်းသေလႄႈ ဢၢပ်ႇၶဝ်ႈၸွမ်းၵၼ်။ ယၢမ်းၼၼ်ႉ မၼ်းၸၢႆးတႄႉ ဢမ်ႇပႆႇႁူႉတူဝ်မၼ်း တိုၵ်ႉၸူမ်းသိူဝ်းသေယုမ်ႉယူႇ။ ဝၼ်းမိူဝ်ႈၼႆႉ ပဵၼ်ဝၼ်းၶွပ်ႈၶူပ်ႇ ႁဝ်းတႄႇၼႃႈႁိူၼ်းၸွမ်းၵၼ်မႃး ၶဝ်ႈတင်း 7 ပီဢိူဝ်ႈၼႆႉၼႃႇ။ ၶမုၼ်းၵဵၵ်ႉမၢၵ်ႇမူင်ႈမႃးပၼ်သူဢိူဝ်ႈၼႆႉ။ ယၢမ်းၼၼ်ႉ ၼၢင်းၸိူဝ်းမၼ်းၵေႃႈ ၸင်ႇလႆႈယုမ်ႉၼႃႈႁႅင်ႈႁႅင်ႈဢွၼ်ႇသေ ပိုတ်ႇမၢၵ်ႇမူင်ႈၼၼ်ႉၶိုၼ်ႈမႃးသေ ႁဝ်းယူႇၸွမ်းၵၼ်မႃး ၶဝ်ႈတင်းပဵၼ် 7 ပီၼႆႉ သူဢမ်ႇႁူႉႁဝ်းၼႆႉမႃး ႁဝ်းဢမ်ႇၵိၼ်မၢၵ်ႇမူင်ႈၼႆႉ မၢၵ်ႇမူင်ႈမႃးပၼ်ႁဝ်းၼႆဢိူဝ်ႈၼႆႉၼေႃႈ။ ၸႂ်ႈယဝ်ႉဝႃႈၼႃႇ ႁဝ်းလႆႈၸႂ်ၵိၼ်သေပိူၼ်ႈဢိူဝ်ႈ မၢၵ်ႇမူင်ႈလူင်ၼႆႉဢႃႈ။ သူၼင်ႈလူင်းၵွၼ်ႇလႄႈၼႃႇ ႁဝ်းတေၵူတ်ႉထိုဝ်ပၼ်သူၵူၺ်း။ ယၢမ်းၼၼ်ႉ ၼၢင်းၸိူဝ်းမၼ်းၵေႃႈ ၸင်ႇလႆႈတူၺ်းၶမုၼ်းၵဵၵ်ႉမၢၵ်ႇမူင်ႈၼၼ်ႉသေ လၢတ်ႈထိုင်မႃးတီႈၼႂ်းၸႂ်မၼ်းဝႃႈ ယဝ်ႉမၼ်းလႄႈ ဢမ်ႇၵိၼ်လႆႈၵေႃႈ ဝႆႉဝႃႈပဵၼ်ပွၵ်ႈၵမ်းလိုၼ်းသုတ်းၼႆသေလႄႈ သတ်းသႂ်ႇႁႅဝ်ၵႂႃႇမၢၵ်ႇမူင်ႈၼႆႉၵေႃႈ ၼႆၼၼ်ႉသေ သမ်ႉဝႃႈမၼ်းၼၢင်းဢမ်ႇၵိၼ်လႆႈမၢၵ်ႇမူင်ႈၼၼ်ႉသေတႃႉၼႆၵေႃႈ ၸင်ႇလႆႈယိူၼ်ႉၵၼ်ႈၸႂ်သေ တၢပ်ႈမၢၵ်ႇမူင်ႈၼၼ်ႉၵမ်းလဵဝ်ယူႇယဝ်ႉ။ မိူဝ်ႈယၢမ်းၼင်ႇၼၼ် မၼ်းၼၢင်းၵေႃႈ ၸင်ႇလႆႈဝူၼ်ႉထိုင်ၶိုၼ်း မိူဝ်ႈၽွင်းဢၼ်ၽူဝ်မၼ်းၼၢင်းမႃးယွၼ်းတႄႇပွႆးပၢင်ၶႅၵ်ႇၼၼ်ႉ မိူဝ်ႈၽွင်းဢၼ်ၶဝ်ၶိုၼ်ႈႁဵၼ်းၸွမ်းၵၼ်ယူႇၼၼ်ႉ မၼ်းၼၢင်းၵေႃႈ တင်းၵိၼ်တင်းၼမ်ႉတႃသေ ဝူၼ်ႉထိုင်ၶိုၼ်းလွင်ႈမိူဝ်ႈဝၼ်းလင်ၼၼ်ႉယူႇ။ ၸင်ႇလႆႈဝူၼ်ႉထိုင် မိူဝ်ႈၽူဝ်မၼ်းပၼ်ၵႂၢမ်းမၼ်ႈတီႈမၼ်းၼၢင်းဝႃႈ တေႁဵတ်းႁႂ်ႈမၼ်းၼၢင်းမီးတၢင်းသိူဝ်းၸႂ်သေပိူၼ်ႈ တီႈၼႂ်းၸၢတ်ႈပၢၼ်ၼႆႉ၊ မၼ်းၼၢင်းမီးတၢင်းသိူဝ်းၸႂ်သေပိူၼ်ႈ တီႈၼႂ်းလူၵ်ႈၼႆႉၼႆယူႇ။ ႁဝ်းလၢတ်ႈတႄႉႁဵတ်းတႄႉဢိူဝ်ႈၼႃႇ၊ ႁဝ်းႁႃမႃးတင်းသဵင်ႈတင်းမူတ်းၼႆႉ ႁဝ်းတေဢဝ်မႃးဢၢပ်ႈပၼ်သူၵူၺ်းဢိူဝ်ႈ။ မၼ်းၼၢင်းၵေႃႈ ၵိၼ်ၵိၼ်ၵႅၼ်ႇၵႅၼ်ႇဝူၼ်ႉဝူၼ်ႉသေ တိူဝ်ႉၸႂ်ယူႇၸိူင်ႉၼၼ် ႁင်းၵေႃႉလဵဝ်မၼ်း။ ၼင်ႇၼၼ် လွင်ႈမၼ်းၼၢင်းဢမ်ႇထုၵ်ႇမႅၼ်ႈၵၼ်တင်းမၢၵ်ႇမူင်ႈၼၼ်ႉၵေႃႈ ၸင်ႇလႆႈပေႃႇပဵၼ်မႃး။ ၵူၺ်းၵႃႈ ၽွင်းယၢမ်းၼၼ်ႉ ယႃႈယႃမၼ်းၼၢင်းသမ်ႉ ယူႇၵႆၼႃႇလႄႈ တွၼ်ႈတႃႇတေလုၵ်ႉၵႂႃႇဢဝ်ၼၼ်ႉၵေႃႈ ပဵၼ်ယၢပ်ႇပဵၼ်ၽိုတ်ႇတႄႉတႄႉ ဝႃႈဝႃႈၼင်ႇၵဝ်ႇ။ မိူဝ်ႈယၢမ်းၼင်ႇၼၼ် ၵေႃႉပဵၼ်ၽူဝ်မၼ်းၵေႃႈ ၸင်ႇလႆႈလႅၼ်ႈဢွၵ်ႇမႃး ႁိူဝ်ႈ သူပဵၼ်သင်ၵႂႃႇလႃႇၼႆႉသူႁိူဝ်ႈ၊ မႃးလႄႈ ႁဝ်းတေဢဝ်သူလုၵ်ႉၶိုၼ်ႈမႃးၼင်ႈတီႈၼိူဝ်တၢင်ႇၼင်ႈၼႆႉ။ ယၢမ်းၼၼ်ႉ ၽူဝ်မၼ်းၼၢင်းၵေႃႈ ၼႅတ်ႈဢဝ်ယႃႈယႃၼၼ်ႉ မႃးထွၵ်ႇမိူဝ်ပတ်ႉပၼ်တီႈၼိူဝ်ၶဵင်ႇၼၼ်ႉ ပေႃးမိူဝ်ၵႂႃႇသဵင်ႈ ၸင်ႇလႆႈဢဝ်ယႃႈယႃၼၼ်ႉ ယဵတ်ႈသႂ်ႇပၼ်တီႈၼိူဝ်သူပ်းမၼ်းၼၼ်ႉ ၵမ်းလဵဝ်ယူႇယဝ်ႉ။ သူပဵၼ်ၸိူင်ႉႁိုဝ်ၽွင်ႈ လီၶိုၼ်ႈမႃးယဝ်ႉႁႃႉ။ ၶႂၢင်းပၼ်ဢိတ်းၼိုင်ႈလႄႈၼႃႇ ႁဝ်းလိုမ်းၵႂႃႇဝႃႈ သူၵိၼ်မၢၵ်ႇမူင်ႈဢမ်ႇလႆႈၼႆၼၼ်ႉ။ ႁဝ်းတေဢွၼ်သူၵႂႃႇႁူင်းယႃမိူဝ်ႈလဵဝ်ၼႆႉဢိူဝ်ႈၼႃႇ။ ၽူဝ်မၼ်းၼၢင်းႁွပ်ႇဢဝ်မၼ်းၼၢင်း ဢၢင်ႈတေၵႂႃႇတီႈႁူင်းယႃၼၼ်ႉၵူၺ်းၼင်ႇၵဝ်ႇ။ မၼ်းၼၢင်းၸင်ႇလၢတ်ႈဝႃႈ ႁဝ်းဢမ်ႇပဵၼ်သင် ၶျႃႉႁဝ်းလူင်းၵႂႃႇလႃႈ။ ႁဝ်းလိုဝ်ႈၵမ်းၼိုင်ႈၵူၺ်းၵေႃႈ လႅပ်ႈတေႁၢႆယဝ်ႉၼႆယူႇ။ ၼၼ်ႉသေ ၵေႃႉပဵၼ်ၽူဝ်မၼ်းၼၢင်းၵေႃႈ ၸင်ႇလႆႈဢဝ်မၼ်းၼၢင်းမႃးၼင်ႈတီႈၶူင်ႇၼင်ႈၼႆႉ။ ႁၵ်ႉဢိူၺ် သူပဵၼ်ၸိူင်ႉႁိုဝ်ၽွင်ႈလႃႇၼႆႉ။ တင်းသဵင်ႈတင်းမူတ်းၼႆႉ မၼ်းပဵၼ်တၢင်းၽိတ်းႁဝ်းၵူၺ်းဢိူဝ်ႈၼႃႇ။ ႁဝ်းၼႆႉ မၼ်းဢမ်ႇလႆႈလွင်ႈတႄႉယဝ်ႉ။ မၼ်းၵေႃႈ ၸင်ႇလႆႈႁဵမ်ဢဝ်ၼႃႈၽၢၵ်ႇမၼ်းၵမ်းလဵဝ်ယူႇယဝ်ႉ။ ယၢမ်းၼၼ်ႉ မၼ်းၸၢႆးၵေႃႈ ၸင်ႇလႆႈၵုမ်းတူၺ်းၼႃႈၽၢၵ်ႇမေးၼၢင်းမၼ်းသေ လၢတ်ႈဝႃႈ ပဵၼ်ၸိူင်ႉႁိုဝ်ၽွင်ႈ ၸွင်ႇလီဢူၵ်းလီဢိူဝ်ႈၸႂ်ႁိုဝ်။ ၵပ်းဢူၵ်းတၢင်းၼႂ်း မွၵ်ႇႁူဝ်ၸႂ်ၵႅၼ်ႇယူႇႁႃႉ။ ဢူၵ်းတၢင်းၼႂ်း ဢမ်ႇမေႃယဵၼ်သိမ်းဝႆႉၼႂ်းၸႂ်။ မိူဝ်ႈယၢမ်းၼင်ႇၼၼ် မၼ်းၼၢင်းၵေႃႈ ၸင်ႇလႆႈထၢမ်ၽူဝ်မၼ်းဝႃႈ ႁၵ်ႉဢိူၺ် သူတွင်းလႆႈယူႇႁႃႉ ဝႃႈႁဝ်းတႄႇၼႃႈႁိူၼ်းၸွမ်းၵၼ်မႃးၼႆႉ ၶဝ်ႈတင်းလၢႆပီယဝ်ႉၼႆၼၼ်ႉ။ ယၢမ်းၼၼ်ႉ မၼ်းၸၢႆးၵေႃႈ ၸင်ႇလၢတ်ႈတီႈမေးၼၢင်းမၼ်းၼၼ်ႉဝႃႈ ႁဝ်းႁူႉယူႇၼင်ႇၵဝ်ႇ ဝႃႈႁဝ်းတႄႇၼႃႈႁိူၼ်းၸွမ်းမႃးၵၼ် ၶဝ်ႈတင်းပဵၼ်လၢႆပီၼႆၼႃႇ။ ၵူၺ်းၵႃႈ ဝၼ်းမိူဝ်ႈၼႆႉ မီးလွင်ႈသုၵ်ႉယုင်ႈၼမ်ဢိတ်းၼိုင်ႈ ႁဝ်းၵေႃႈလိုမ်းလမ်းပႅတ်ႈယဝ်ႉ။ မိူဝ်ႈယၢမ်းၼင်ႇၼၼ်ၵူၺ်းၼင်ႇၵဝ်ႇ သဵင်ၽူင်းမေးၼွႆႉမၼ်းၵေႃႈ ၸင်ႇလႆႈလင်ၶိုၼ်ႈမႃး။